ပွင်ႇၸႂ်ၵေႃႈ ၸိူင်ႉၼၼ်ၵေႃႈမီးၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈႁဝ်းၶႃႈမႃးတူၺ်းၼႆႉ မိူင်းတႆးႁဝ်းၶႃႈၼႆႉ ဢမ်ႇၸႂ်ႈဝႃႈ ပိူၼ်ႈလႆႈၽႅၼ်ႇလိၼ်ႁဝ်းၵႂႃႇယဝ်ႉ ယဝ်ႉႁႃႉၼႆ ဢမ်ႇၸႂ်ႈၶႃႈ။ ၵူၼ်းႁဝ်းၼႆႉ မၼ်းတုမ်ႉပႆႇတၢႆၼႆႉ မၼ်းၸင်ႇၵႂႃႇၵိၼ်ယႃႈဝိူဝ်ႇတၢႆပၼ်မၼ်းၶႃႈလူးၼေႃႈ၊ မၼ်းၵေႃႈ ၵႃႈလႆႈၶၢပ်ႇယူႇၵႂႃႇ။ ပေႃးၸိူင်ႉၼၼ်မႃးၼႆႉ ၵူၼ်းႁဝ်းၶႃႈၼႆႉ ႁိူၼ်း 10 ႁိူၼ်းပဵၼ်ဝၢၼ်ႈၼေႃႈ၊ ဝၢၼ်ႈ 10 ဝၢၼ်ႈပဵၼ်ဢိူင်ႇ၊ ဢိူင်ႇ 10 ဢိူင်ႇပဵၼ်ဝဵင်း။ ၵူၺ်းၵႃႈ ၵူၼ်း 10 ၵူၼ်းၼႆႉၵေႃႈ မၼ်းၵေႃႈတေပဵၼ်ၵူၼ်းၶိုၼ်းလဵဝ်ၼႃႇ၊ မၼ်းၵေႃႈတေႁဵတ်းႁႂ်ႈ ၸိူဝ်ႉၶိူဝ်းႁဝ်းမၼ်းၵႂၢင်ႈမႃး ၽႄႈမႃးၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၵမ်းၼႆႉ ၵူၼ်းႁဝ်းၶႃႈၼႆႉ ပေႃးဝႃႈမၼ်းၸိူဝ်ႉၶိူဝ်းႁဝ်းၽႄႈမႃးတိၵ်းတိၵ်းၼႆ ပိူၼ်ႈတေႁဵတ်းၸိူင်ႉၼႆ လွၵ်းလၢႆးတႃႇတေတွၼ်ႁႂ်ႈၸိူဝ်ႉၶိူဝ်းလဵၵ်ႉၶိုၼ်းၼႆ တေႁိုဝ်လႃႇၼႆ ဢဝ်ၵူၼ်းၶိူဝ်းႁဝ်းလႄႈ ပေႃးဢဝ်ၵူၼ်းၶိူဝ်းႁဝ်းလႆႈယဝ်ႉၼႃႇ တႆးမၼ်းၵေႃႈသုတ်းတီႈၼၼ်ႈၼေႃႈ။ ပေႃးပွင်တၢႆ ပေႃးၸိူင်ႉဝႃႈ လုင်းပဵၼ်တႆး ပွင်ပဵၼ်တႆးၼေႃႈ၊ ပေႃးပွင်တၢႆပဵၼ်မၼ်းၼၼ်ႉၼႃႇ လုင်းၼႆႉပဵၼ်ပိူၼ်ႈဢဝ်ဢႃႈၼႃႇ၊ မေးတၢႆပဵၼ်မၼ်းၼႃႇ လုင်းၼႆႉပဵၼ်ပိူၼ်ႈဢဝ်ဢႃႈၼႃႇ။ ဢၼ်တိုၵ်ႉပဵၼ်တႆးၼႆႉ ၵိုတ်းပေႃႈၵိုတ်းမေးၼၼ်ႉၼႃႇၼေႃႈ၊ ပေႃႈမေးတၢႆၵေႃႈယဝ်ႉဢႃႈ လုင်းမၼ်းလႆႈ ၵမ်းၼႆႉ ပေႃးဝႃႈမၼ်းယဵၼ်းၵႂႃႇ ဝႃႈမၼ်း ထၢင်ႇဝႃႈ ပေႃႈပဵၼ်တႆး ၼၼ်ႉၵေႃႈ မေးပဵၼ်တႆးၼေႃႈ ၵႂႃႇယူႇၸွမ်းပိူၼ်ႈၼႆႉ။ ပေႃးဝႃႈ ၵေႃႉလႂ်ၵေႃႉၼိုင်ႈတၢႆပႅတ်ႈၼႆ မၼ်းၵေႃႈတေပဵၼ်ပိူၼ်ႈတင်းပိုၵ်းဢႃႈ။ ၵမ်းၼႆႉ ပေႃးမၼ်းၵိူတ်ႇလုၵ်ႉမႃးပုပ်ႉၼႆလႄႈ ဢၼ်ဝႃႈတႆးမၼ်းလႄႈ မၼ်းမီးဢႃႈ မၼ်းမီးတၢႆၶႃႈၼႃႇ။ ယွၼ်ႉဝႃႈ ပေႃႈမႄႈပူႇယႃႈတႃယၢႆး ပူႇမႃႇၼႃႇယၢင်း တၢႆပႅတ်ႈမၼ်းၼေႃႈ မၼ်းၵေႃႈယူႇၼႂ်းၵႄႈပိူၼ်ႈၼေႃႈ။ ပီႈၼွင်ႉၶဝ်လၢႆလၢႆၵေႃႉ တေႁူႉၼႃႇ ဝႃႈၸိူင်ႉဝႃႈ ပီႈၼွင်ႉတႆးလႅင်ၼႆႉၼေႃႈ တႆးလႅင် ပီႈၼွင်ႉတႆးလႅင် ဢၼ်တီႈပီႈၼွင်ႉၶဝ်ၵေႃႈ တေလႆႈႁၼ်လၢႆလၢႆၵေႃႉ ပီႈၼွင်ႉတႆးလႅင်မၢင်ၵေႃႉၶႃႈ မၢင်ၵေႃႉၶႃႈၼႃႇ ၵေႃႈပီႈၼွင်ႉတႆးလႅင် တေၽိတ်းၸႂ် တူဝ်ၶဝ်တႄႉ ၶဝ် တူဝ်ၶဝ်ၵူႈဝၼ်းၼႃႇ ၶဝ်ပဵၼ်တႆး ၶဝ်ပဵၼ်တႆး ၵူၺ်းၵႃႈ ၵႂၢမ်းမၢၼ်ႈၶဝ်လၢတ်ႈၵူႈဝၼ်းၼၼ်ႉ ၶဝ်လၢတ်ႈၵႂၢမ်းမၢၼ်ႈ ပေႃးၵႂႃႇၸူးမၢၼ်ႈ မၢၼ်ႈသမ်ႉၶဝ်ႁွင်ႉၶဝ်ဝႃႈ သႅၼ်းၼီႇ သူပဵၼ်တႆးဢႃႈ။ ပေႃးမႃးၸူးတႆး မၼ်းသမ်ႉမေႃလၢတ်ႈၵႂၢမ်းတႆး။ ဢၼ်တႆးၸိူဝ်းဢၼ်လၢတ်ႈၵႂၢမ်းတႆးဝႆႉၼၼ်ႉ သမ်ႉဝႃႈတင်းၶဝ်ဝႃႈ မၼ်းၼႆႉပဵၼ်ၵပျႃး မၼ်းၼႆႉပဵၼ်မၢၼ်ႈၼႃႇ။ ၵႂၢမ်းတႆးမၼ်းမေႃလၢတ်ႈ မၼ်းပဵၼ်မၢၼ်ႈၼႃႇ။ ဢီႈၵႂႃႇၸူးမၢၼ်ႈ မၢၼ်ႈၵေႃႈဢမ်ႇဢဝ်၊ ဢီႈမႃးၸူးတႆး တႆးၵေႃႈဢမ်ႇဢဝ်၊ ဢဝ်ပဵၼ်ၵူၼ်းၵၢင်လၢႆပႅတ်ႈၼႃႇ။ ဢၼ်ၼႆႉ တႆးလႅင်ၶဝ်ၺႃးၼမ်တႄႉတႄႉၶႃႈၼႃႇ။ မၼ်းတႄႉဝႃႈ ပူႇမၼ်းၵေႃႈပေႃႈတႆး ပူႇမၼ်းၵေႃႈပူႇတႆး ၼၢႆးမၼ်းၵေႃႈၼၢႆးတႆး မေးမၼ်းၵေႃႈမေးတႆး ပေႃႈမၼ်းၵေႃႈပေႃႈတႆးဢႃႈ။ ၵူၺ်းၵႃႈ တူဝ်မၼ်းၵိူတ်ႇမႃးၼႆႉ ယူႇၼႂ်းၵႄႈမၢၼ်ႈၼႃႇ လၢတ်ႈၵႂၢမ်းမၢၼ်ႈၵူႈဝၼ်းဢႃႈ။ ဢမ်ႇႁူႉၵႂၢမ်းၸဝ်ႈၵဝ်ႇ ဢမ်ႇႁူႉၵႂၢမ်းၸဝ်ႈၵဝ်ႇ ၵမ်းၼႆႉ မၼ်းၵေႃႈၺႃးတႆးၵေႃႉၸိူဝ်းဢၼ်ပဵၼ်ၵူၼ်းတႆး မိူဝ်ႈဝႃႈ မိူဝ်ႈပဵၼ်တႆး ၵႂၢမ်းတႆး မိူဝ်ႈသမ်ႉမေႃ မိူဝ်ႈပဵၼ်ၵပျႃး ပေႃးၸူးတႆးထႅင်ႈၵေႃႉ ႁွင်ႉဝႃႈ မိူဝ်ႈပဵၼ်မၢၼ်ႈဢႃႈ။ ၵမ်းၼႆႉ ပေႃးၸူးမၢၼ်ႈဝႃႈ မိူဝ်ႈပဵၼ်တႆးဢႃႈ ဢမ်ႇမီးၽႂ်လႆႈဢဝ်ၶႃႈၼႆ ၵမ်းၼႆႉ ပဵၼ်ၵူၼ်းၵၢင်လၢႆၶႃႈ ၵမ်းၼႆႉၼႃႇ။ ၸိူဝ်ႉၶိူဝ်းလႂ်ၵေႃႈ ဢမ်ႇယွမ်းႁပ်ႉၶႃႈ ၵမ်းၼႆႉ။ ယွၼ်ႉပိူဝ်ႈၸိူင်ႉၼၼ် မၼ်းၸင်ႇၵိူတ်ႇၶိုၼ်ႈၸိူင်ႉၼၼ်ၼႃႇၼေႃႈ။ မိူၼ်ၸိူင်ႉတႆးႁဝ်းၵေႃႈ တူၵ်းၼႂ်းၵႄႈပိူၼ်ႈၼႆႉ ၼမ်ၼႃႇၼႃႇ။ မိူၼ်ၸိူင်ႉတႆးႁဝ်း ပႆႇဝႃႈသင် ဢၼ်မႃးယူႇၼႂ်းမိူင်းထႆးၼႆႉ လႆႈဝႆႈထႆးၵႂႃႇၼႆႉၵေႃႈ မီးၼမ်ၼႃႇ။ ပႆႇဝႃႈလႆႈဝႆႈထႆးဢႃႈၼႃႇ တိုၵ်ႉပေႃႈမႄႈတိုၵ်ႉၸႂ်ႉၽၢတ်ႉသပွတ်ႉ သီလႅင်ၼႆၵေႃႈယဝ်ႉ လုၵ်ႈမၼ်းၼႆႉ ဢမ်ႇလၢတ်ႈၵႂၢမ်းတႆးဢဝ်ၶႃႈ ၼမ်တႄႉတႄႉၼႃႇ ၼႂ်းမိူင်းထႆးၶႃႈၼေႃႈ။ ၼမ်တႄႉတႄႉၶႃႈ။ ၵမ်းၼႆႉ ၶဝ်လႆႈႁဵၼ်းၵူႈဝၼ်းၶႃႈလူးၼေႃႈ ဢမ်ႇၼႄးတၢင်းၽိတ်းဢွၼ်ႇၶဝ်ၼႃႇ။ ပေႃးဝႃႈ ၶဝ်မႃးယူႇၼႂ်းၵႄႈပိူၼ်ႈၼႆၵေႃႈ ၶဝ်ပဵၼ်ၵႂႃႇၼေႃႈ။ ၶိူဝ်းဢၼ်ယဵၼ်းငၢႆႈလိူဝ်ပိူၼ်ႈၼႆႉ ၶိူဝ်းတႆးၼႆႉ ပဵၼ်ထီႉၼိုင်ႈဢႃႈၼႃႇ ဢၼ်ယဵၼ်းငၢႆႈလိူဝ်ပိူၼ်ႈ။ ၵမ်းၼႆႉ ပေႃးဝႃႈလုၵ်ႈႁဝ်းၼႆႉ ၵႂႃႇလၢတ်ႈ ၵႂႃႇႁူင်းႁဵၼ်းၵူႈဝၼ်း ၵူႈဝၼ်း မၼ်းၵေႃႈလၢတ်ႈၵႂၢမ်းထႆးၵူႈဝၼ်းၶႃႈလူးၼေႃႈ သွၼ်လိၵ်ႈထႆးၵူႈဝၼ်းဢႃႈၼႃႇ။ ၵမ်းၼႆႉ ဝၼ်းမႃးတီႈႁိူၼ်းၶိုၼ်းၼႆႉ ပေႃႈမႄႈမၼ်းသမ်ႉ ဢဝ်ၵႂၢမ်းထႆးလၢတ်ႈတေႃႇမၼ်းထႅင်ႈၼႆၵေႃႈ မၼ်းႁူႉတေလၢတ်ႈတေႃႇၽႂ်ဢႃႈ တေသေလၢတ်ႈၵႂၢမ်းထႆးၼၼ်ႉၼေႃႈ။ ပေႃးပေႃႈမႄႈမၼ်းပွင်ႇၸႂ် ၼႂ်းငဝ်းလၢႆးၵၢၼ်မိူင်း ၼႂ်းငဝ်းလၢႆးၵၢၼ်ၵႅတ်ႇၶႄၸိူဝ်ႉၶိူဝ်းႁဝ်း တႃႇတေၵႅတ်ႇၶႄလုၵ်ႈလၢၼ်ႁဝ်း ယႃႇႁႂ်ႈယဵၼ်းပဵၼ်ပိူၼ်ႈၼၼ်ႉ တေႃႇႁႂ်ႈမၼ်းယိပ်းဝႂ်ထႆးၵေႃႈယဝ်ႉၼႃႇ တေႃႇႁႂ်ႈမၼ်းလႆႈၸႂ်ႉဝႂ်ထႆး ဝႂ်ၵိုၵ်းမိူင်းထႆးၵေႃႈယဝ်ႉ မႃးၼႂ်းႁိူၼ်းၼၼ်ႉ မၼ်းတိုၼ်းလူဝ်ႇလၢတ်ႈၵႂၢမ်းတႆး။ မႃးၼႂ်းႁိူၼ်းၼၼ်ႉ ပေႃႈမႄႈမၼ်းလူဝ်ႇလၢတ်ႈၵႂၢမ်းတႆးသႂ်ႇၵူႈၶေႃႈ။ ၵူၺ်းၵႃႈ ထၢမ်ဝႃႈ ပဵၼ်လႆႈယူႇႁႃႉ ၸိူင်ႉၼၼ်ၼႆ ဢမ်ႇပဵၼ်လႆႈၶႃႈ။ ယွၼ်ႉပိူဝ်ႈသင် တေႃႇႁႂ်ႈပေႃႈမၼ်းၶတ်းၸႂ်လၢတ်ႈၵႂၢမ်းတႆးတေႃႇမၼ်းၵူႈၶေႃႈၵေႃႈယဝ်ႉ လုၵ်ႈမၼ်းၼၼ်ႉ တေၶိုၼ်းတွပ်ႇႁႂ်ႈၵႂၢမ်းထႆးတႄႉတႄႉ။ မၼ်းႁူႉ ၵူၺ်းၵႃႈ မၼ်းဢမ်ႇလၢတ်ႈ။ ဢၼ်ၼၼ်ႉၵေႃႈ မီးၼမ်ၼႃႇၶႃႈၼႃႇ။ တေႃႇႁႂ်ႈမႄႈမၼ်းၼၼ်ႉ ၶတ်းၸႂ်ႁႂ်ႈမၼ်းလၢတ်ႈၵႂၢမ်းတႆးၵူႈၶေႃႈၵေႃႈယဝ်ႉ မႄႈမၼ်းလၢတ်ႈၵႂၢမ်းတႆး ၶတ်းၸႂ်ၵႂၢမ်းလၢတ်ႈၵႂၢမ်းတႆးသႂ်ႇမၼ်းၼႆႉ ၵူၺ်းၵႃႈ လုၵ်ႈၼၼ်ႉ မၼ်းတေတွပ်ႇၵႂၢမ်းထႆးတႄႉတႄႉ။ ၵမ်းလိုၼ်းသုတ်းမႃးၼႆႉ ပေႃႈမႄႈမၼ်းၵေႃႈ လုၵ်ႈၵေႃႉၼႆႉ မၼ်းလၢတ်ႈၵႂၢမ်းတႆးၼႆႉ မၼ်းယၢပ်ႇယၢပ်ႇၼေႃႈ ၶိုၼ်းလၢတ်ႈၸွမ်းလုၵ်ႈမၼ်းၼႆၵေႃႈ ယဝ်ႉဢႃႈ ၵႂၢမ်းတႆးမၼ်းသုတ်းသဵင်ႈတီႈၼၼ်ႈဢႃႈ။ ၵမ်းၼႆႉ မၼ်းႁူႉဝႃႈ တူဝ်မၼ်းပဵၼ်တႆးၼႆႉၼႃႇ မၼ်းႁူႉယူႇႁႃႉ ဝႃႈတူဝ်မၼ်းပဵၼ်တႆးၼႆႉ ပေႃးပေႃႈမႄႈမၼ်းလၢတ်ႈၵေႃႈ မၼ်းႁူႉဢႃႈၼႃႇ။ ပေႃးဝႃႈပိူၼ်ႈဝႃႈမၼ်းၽမႃႉၵေႃႈ မၼ်းၵေႃႈပဵၼ်ၽမႃႉၼၼ်ႉလႄႈၼေႃႈ မၼ်းၵေႃႈပဵၼ်ၽမႃႉ။ ၵူၺ်းၵႃႈဝႃႈ ပေႃးဝႃႈပေႃႈမႄႈမၼ်းလၢတ်ႈၼႆ မၼ်းလႆႈႁၢမ်ႈၸႂ်ၽမႃႉ ႁၢမ်ႈၸႂ်မၢၼ်ႈ ႁႂ်ႈပဵၼ်တႆးဢႃႈ။ မၼ်းယူႇတီႈပေႃႈမႄႈၶႃႈၼေႃႈ မၼ်းယူႇတီႈပေႃႈမႄႈ။ ၵူၺ်းၵႃႈ ၵမ်ႈၼမ်ၼႆႉ ဢၼ်ပဵၼ်တႆးႁဝ်းၼႆႉ ၼိုင်ႈ ပေႃႈမႄႈမၼ်းမီးပိင်ႇၺႃႇ ၼင်ႇၶႅၼ်းၶႂ်ႈလၢတ်ႈၵႂၢမ်းတူဝ်ၵဝ်ႇတႆးၼႆႉ ပဵၼ်ဢၵျၢင်ႉပဵၼ်လၢႆၼႆႉ ၼမ်ၼႃႇၼေႃႈ။ တႆးႁဝ်းမီးၸိူင်ႉၼႆၼမ်ၼႃႇ။ ၼိုင်ႈ မၼ်းလႆႈၵႂႃႇႁဵၼ်းသုင်သုင် ထႅမ်တီႈတေပိင်ႇၺႃႇမၼ်းၼၼ်ႉ မႃးသွၼ်ပၼ်ၵူၼ်းၼႂ်းႁိူၼ်း၊ ထႅမ်တီႈပိင်ႇၺႃႇမၼ်းၼၼ်ႉ တေမႃးပူၵ်းပွင်ၸိူဝ်ႉၶိူဝ်း၊ ထႅမ်တီႈပိင်ႇၺႃႇမၼ်းၼၼ်ႉ တေမႃးပူၵ်းပွင်ဝၢၼ်ႈမိူင်းမၼ်း မၼ်ႈၸႂ်ၼႃႇ။ တႆးၼႆႉ ၵမ်ႈၼမ်ၼႆႉ တႆးမီးပိင်ႇၺႃႇၼႆႉ ၵမ်ႈၼမ်ၼႆႉ ၵူဝ်ပိူၼ်ႈႁူႉဝႃႈ မၼ်းမေႃၵႂၢမ်းမၢၼ်ႈ၊ ၵူဝ်ပိူၼ်ႈႁူႉဝႃႈ မၼ်းမေႃၵႂၢမ်းထႆး မၼ်းတေၵႂၢမ်း၊ ပေႃးမၼ်းလႆႈသွၼ်လိၵ်ႈထႆးၼမ်ၵေႃႈ မၼ်းတေၵႂၢမ်းထႆးလၢတ်ႈသႂ်ႇလုၵ်ႈၼႆႉတႄႉ၊ ပေႃးမၼ်းလႆႈသွၼ်လိၵ်ႈမၢၼ်ႈၼမ်ၵေႃႈ မၼ်းတေၵႂၢမ်းမၢၼ်ႈလၢတ်ႈသႂ်ႇလုၵ်ႈၼႆႉတႄႉ။ ဢၼ်ၼႆႉပဵၼ်ဢၵျၢင်ႉပႅတ်ႈလၢႆတႆးၶဝ် တီႈႁဝ်းဢမ်ႇပႅတ်ႈလႆႈ ၼမ်ၼႃႇၼႃႇ။ ပေႃးၵူၼ်းဢၼ်လုၵ်ႉဝၢၼ်ႈၼွၵ်ႈၼႃးပၢင်မႃးႁေ ၵႂၢမ်းထႆးၵေႃႈဢမ်ႇမေႃ ၵႂၢမ်းမၢၼ်ႈၵေႃႈဢမ်ႇမေႃ ၼၼ်ႉလႄႈ မၼ်းလိူဝ်လၢႆလႄႈ ၶဝ်ႁူႉၼေႃႈ။ မၼ်းၵေႃႈလႆႈႁႆႇၵႂၢမ်းတႆးသႂ်ႇလုၵ်ႈၼႆႉလႄႈ လုၵ်ႈမၼ်းၵိူတ်ႇမႃးၵေႃႈ ဢဝ်ၵႂၢမ်းတႆးႁႆႇလုၵ်ႈၼႆႉလႄႈ သႂ်ႇလုၵ်ႈလၢတ်ႈတေႃႇလုၵ်ႈၼႆႉလႄႈၼႃႇ။ လၢၼ်မၼ်းၵိူတ်ႇမႃးထႅင်ႈၼႆၵေႃႈ ၶိုၼ်းဢဝ်ၵႂၢမ်းတႆးလၢတ်ႈသႂ်ႇလၢၼ်ၼႆႉလႄႈ လၢၼ်ၵေႃႈလႆႈမေႃၵႂၢမ်းတႆး ယွၼ်ႉမၼ်း ယွၼ်ႉပိူဝ်ႈသင် မၼ်းမေႃၵႂၢမ်းပိူၼ်ႈၼႆႉ မၼ်းႁဵတ်းႁႂ်ႈလၢၼ်မေႃၵႂၢမ်းမၼ်းမႃးၶႃႈ။ ႁဵတ်းၵေႃႈႁဵတ်းမႃးၼႆႉ ဢၼ်ၵႅတ်ႇၶႄၸိူဝ်ႉၶိူဝ်းႁဝ်း ဢၼ်ၵႅတ်ႇၶႄဝၢၼ်ႈမိူင်းႁဝ်း ဢၼ်ၵႅတ်ႇၶႄၵႂၢမ်းလၢတ်ႈႁဝ်းၼႆႉ ယဵၼ်းပဵၼ်ၵူၼ်းမီးပိင်ႇၺႃႇပႅတ်ႈလႄႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၵၢၼ်ႁဝ်းၶႃႈဢမ်ႇၵႂႃႇတၢင်းၼႃႈလႆႈၼႃႇ။ ႁဝ်းပွႆႇၵူၼ်းမီးပိင်ႇၺႃႇ ႁဝ်းပွႆႇၵူၼ်းမေႃလိၵ်ႈလၢႆးၼႆႉ ၵေႃႈလႆႈၽိုၵ်းလုၵ်ႈႁဝ်းလၢတ်ႈၵႂၢမ်းတႆး လၢၼ်ႁဝ်းလၢတ်ႈၵႂၢမ်းတႆးပႅတ်ႈ။ ၸိူဝ်းမီးပိင်ႇၺႃႇလႄႈ ၵေႃႈႁဵတ်းၼႆသွၼ်ၼႃႇ လုၵ်ႈမၼ်းသပ်းၵႂၢမ်းထႆးမႃး မၼ်းၵေႃႈသပ်းၵႂၢမ်းထႆးသႂ်ႇ၊ လၢၼ်မၼ်းသပ်းၵႂၢမ်းထႆးမႃး မၼ်းၵေႃႈသပ်းၵႂၢမ်းထႆးသႂ်ႇ။ ထႅင်ႈတီႈမၼ်းတေဝူၼ်ႉဝႃႈ ၵဝ်ၼႆႉမီးပိင်ႇၺႃႇႁႄႉ လုၵ်ႈၵဝ်ၼႆႉ ၵဝ်တေဢမ်ႇႁႂ်ႈမၼ်းယဵၼ်းပဵၼ်ပိူၼ်ႈ၊ တင်ႈတႄႇၵႂၢမ်းလၢတ်ႈမၼ်း ပၢႆးဝူၼ်ႉမၼ်းၼႆႉ ၵဝ်တေဢမ်ႇႁႂ်ႈမၼ်းယဵၼ်းပဵၼ်ပိူၼ်ႈ။ ဝႆႉဢၼ်ဝႃႈၼၼ်ႉတႄႉ ယိပ်းဝႆႉမိူင်းလႂ်ၵေႃႈလႆႈ။ မိူၼ်ၸိူင်ႉၼင်ႇတႆးႁဝ်းၶႃႈၼႆႉ ၵူႈၵေႃႉၵေႃႉၼႃႇ ၼႂ်းၸိူဝ်ႉၶိူဝ်းတႆးႁဝ်းၶႃႈၼႆႉ ဢၼ်ယူႇဝႆႉၼႂ်းမိူင်းတႆးၵေႃႈလီ ယူႇၼႂ်းမိူင်းထႆးၵေႃႈလီ မိူင်းၶႄႇၵေႃႈလီၼေႃႈ ၵမ်ႈၼမ်ၼမ်ၶႃႈဝႃႈၼေႃႈ ဝႆႉႁဝ်းၼႆႉ ႁဝ်းၸႂ်ႉမၢတ်ႈပုင်ႇတိၼ်မၢၼ်ႈမူတ်းဢႃႉၼႃႇ။ ပေႃးဢမ်ႇမီးၵေႃႈ ႁဝ်းၵေႃႈဢမ်ႇၸၢင်ႈဢွၵ်ႇၶၢဝ်းတၢင်း ဢမ်ႇၸၢင်ႈသိုဝ်ႉဝႆႉလူတ်ႉဝႆႉၵႃး ဢမ်ႇၸၢင်ႈၵႂႃႇၸၢင်ႈမႃးလႆႈငၢႆႈ ၵႃႈလႆႈႁဵတ်းဢႃႉၼႃႇ။ ၵူၺ်းၵႃႈ ႁဝ်းဢမ်ႇယွမ်းႁဝ်းဝႃႈႁဝ်းပဵၼ်မၢၼ်ႈၼႃႇ ႁဝ်းဢမ်ႇယွမ်းႁဝ်းဝႃႈပဵၼ်မၢၼ်ႈ။ ၵူၺ်းတေႃႈၼင်ႇၼၼ်ၼႃႇ တႆးႁဝ်းၵေႃႈလႆႈဝႆႉၶႄႇၵေႃႈယဝ်ႉ လႆႈဝႆႉထႆးၵေႃႈယဝ်ႉ လႆႈဝႆႉလၢဝ်းၵေႃႈယဝ်ႉ လႆႈဝႆႉမိူင်းလႂ်ၵေႃႈယဝ်ႉ ဝႆႉမိူင်းၼၼ်ႉတႄႉ မၼ်းၵေႃႈၵိူတ်ႇမိူင်းလႂ် မၼ်းတေလႆႈဝႆႉမိူင်းၼၼ်ႉၼႃႇ။ ၵူၺ်းၵႃႈ ၵႂၢမ်းလၢတ်ႈမၼ်းတႄႉ မၼ်းလူဝ်ႇပဵၼ်တႆးၶႃႈၼႃႇ။ ဢၼ်ၼႆႉ တႆးႁဝ်းၶႃႈၼႆႉ ႁဝ်းလူဝ်ႇမီးၼမ်ႉၸႂ်ၵႅၼ်ႇၶႅင်ၸိူင်ႉၼႆ ပေႃႈမႄႈပီႈၼွင်ႉႁဝ်းၼႆႉ ႁဝ်းလူဝ်ႇႁဵတ်းၸိူင်ႉၼၼ်။ တႄႇဝႃႈ ၵမ်းၼႆႉ ႁဝ်းၶႃႈမႃးတူၺ်းၼႆႉ မိူၼ်ၸိူင်ႉၼင်ႇ လုၵ်ႈလၢၼ်ႁဝ်းမႃးယႂ်ႇၼေႃႈ လုၵ်ႈလၢၼ်မႃးယႂ်ႇမိူင်းထႆးၼႆႉ မၼ်းလႆႈဝႆႈထႆးၵေႃႈ မၼ်းလီၸႂ်တီႈမၼ်းလႆႈဝႆႈထႆး ႁဝ်းၵေႃႈၸူမ်းၸွမ်းမၼ်းတီႈမၼ်းလႆႈဝႆႈထႆး။ ၵူၺ်းၵႃႈဝႃႈ ႁဝ်းလၵ်ႉသေလၢႆၼႂ်းၸႂ် လုၵ်ႈၵေႃႉၼႆႉ တေၵႂႃႇပဵၼ်ပိူၼ်ႈႁဝ်းလူးၼႆ။ ၵႂၢမ်းလၢတ်ႈမၼ်းၵူႈၶေႃႈၼႆႉ ဢမ်ႇပႃးၵႂၢမ်းတႆးလူးၼႆ။ ပၢႆးဝူၼ်ႉမၼ်းၵူႈဢၼ်ၼႆႉ ဢမ်ႇဝူၼ်ႉပႃးတႃႇတႆးလူးၼႆ။ ဢၼ်မၼ်းတေဝူၼ်ႉလႆႈၵေႃႈ ၵဝ်တေႁႂ်ႈမီးငၢၼ်း ၵဝ်တေႁႂ်ႈမီးငိုၼ်း ပေႃးၵဝ်မီးငၢၼ်းမီးငိုၼ်း ၵဝ်ၵေႃႈတေၸွႆႈပေႃႈမႄႈၵဝ်လႆႈၼႃႇ ၵဝ်တေၸွႆႈလုၵ်ႈလၢၼ်ၵဝ်လႆႈဝႃႈတင်းၼႃႇ ၵဝ်တေမီးႁိူၼ်းမီးယေးယူႇ ၵဝ်တေမီးလူတ်ႉမီးၵႃးၶီႇ ၼႆႉ မၼ်းဝူၼ်ႉလႆႈၵႃႈၼႆႉၵေႃႈ မၼ်းဝူၼ်ႉဢဝ် မၼ်းတိုၵ်ႉၼႂ်းႁိူၼ်းမၼ်းၵေႃႈ ၵမ်းၼႆႉၼႃႇ မၼ်းလႆႈဝူၼ်ႉဝႃႈ ၸိူဝ်ႉၶိူဝ်းၵဝ်ၼႆႉ ပၢႆႈမႃးၼႆႉ မီးတင်းၼမ်တင်းၼမ်ၼႆႉ တင်းၼမ်တင်းလၢႆၼႆႉ ၵဝ်လႆႈႁဵၼ်းလႆႈသွၼ်ဢဝ် ၵဝ်မီးပိင်ႇၺႃႇယဝ်ႉ ၸဝ်ႈၸၼ်ႉပရိၺ်ႇၺႃႇတီႇ ပရိၺ်ႇၺႃႇထူဝ်း ပရိၺ်ႇၺႃႇဢဵၵ်ႇ ဢီႈသင်ၵေႃႈယဝ်ႉၼႃႇ ၵဝ်တေပူၵ်းပွင်ပၼ်ၸိူဝ်းမီးပိင်ႇၺႃႇၸိူဝ်းၼႆႉ ၵဝ်တေပိင်ႇၺႃႇတီႈၵဝ်မေႃမႃးၼႆႉ ၶိုၼ်းၽိုၼ်ႉပၼ်ႁႂ်ႈၸိူဝ်ႉၶိူဝ်းတႆးၼႆႉ ပေႃးဢွၼ်ၵၼ်မီးၼမ်ႉၸႂ်ၶႂ်ႈလၢတ်ႈၵႂၢမ်းတႆးမႃးၶိုၼ်းၼႃႇ။ ၼႂ်းတႆးႁဝ်းၶႃႈၼႆႉ မီးဢီႈၼႃႇၶႃႈၸိူဝ်းၼႆႉ မီး။ ပေႃးမႃးတူၺ်းၼႆ ၼႂ်းမိူင်းတႆး ၼႂ်းမိူင်းထႆးႁဝ်းၼႆႉလႄႈၼေႃႈ ၼႂ်းမိူင်းထႆးၼႆႉ တႆးၸိူဝ်းလႆႈၸၼ်ႉၸွမ်ၼႆႉ မီးၼမ်ၶႃႈၼႃႇ။ တႆးႁဝ်းၸိူဝ်းဢၼ်ယဝ်ႉဢွင်ႇယဝ်ႉၸၼ်ႉၸွမ်မႃးၼႆႉ ၼမ်ၼႃႇၼႃႇ။ လုၵ်ႈၸဝ်ႈသိုၵ်းၸဝ်ႈႁၢၼ်ၶဝ် မႃးယဝ်ႉၸၼ်ႉၸွမ်မိူင်းထႆးၵေႃႈ ၼမ်ၼႃႇၼႃႇ။ ဢၼ်ပဵၼ်လုၵ်ႈၵူၼ်းဝၢၼ်ႈၵူၼ်းမိူင်း ဢၼ်ပၢႆႈမႃးႁဵတ်းမႃးၵိၼ်ၼႂ်းမိူင်းထႆးၵေႃႈလႆႈ လုၵ်ႈၶဝ်လႆႈဝတ်းလႆႈဝႂ် လႆႈၸၼ်ႉၸွမ်ၵႂႃႇ ယဝ်ႉၸၼ်ႉၸွမ်ၵႂႃႇ မီးတင်းၼမ်ၶႃႈ။ ၵူၺ်းၵႃႈ ၶဝ်လႆႈၸၼ်ႉၸွမ်ၵႂႃႇၼႆႉ ၼႄႈၼွၼ်း ၶဝ်မီးပိင်ႇၺႃႇၼေႃႈ ၶဝ်မီးတၢင်းႁူႉ ၶဝ်မီးၼမ်ႉၵတ်ႉ ၵူၺ်းၵႃႈ ၶဝ်ဢမ်ႇတၼ်းမႃးဝူၼ်ႉဢဝ်ဝႃႈ ဢေႃႈ တႆးႁဝ်းၼႆႉ ပဵၼ်ၸိူဝ်ႉၶိူဝ်းယႂ်ႇလူင် ပိုၼ်းႁဝ်းၼႆႉ မၼ်းယိင်ႈယႂ်ႇဝႆႉလူင် ႁဵတ်းသင်လႄႈ ပိူၼ်ႈထၢင်ႇလဵၵ်ႉၸိူဝ်ႉၶိူဝ်းမွၵ်ႈၵႃႈၼႆႉ။ ၵူၼ်းမီးပိင်ႇၺႃႇၼႆႉ မၼ်းတိုၼ်းတေပွင်ႇၸႂ်ၶဝ်ၼႃႇ ၵမ်းမၼ်းလူဝ်ႇလႆႈပွင်ႇၸႂ်ၶဝ်ၼႃႇ ၵူၺ်းၵႃႈ မၼ်းဢမ်ႇပွင်ႇၸႂ်ၶႃႈ။ ပေႃးႁၼ်တႆးႁဝ်း တုၵ်ႉၶၶၢၼ်ၸႂ်ပၢႆႈမႃး ၵူဝ်ပိူၼ်ႈႁူႉဝႃႈ ၵဝ်ပဵၼ်တႆးမႃး ၵဝ်လႆႈဝႆႈထႆးၵေႃႈလႆႈၼႃႇ ၸၼ်ႉၸွမ်ၵေႃႈယဝ်ႉဢႃႈ ၵဝ်ဢမ်ႇလူဝ်ႇဝူၼ်ႉဢဝ်ၸိူင်ႉၼႆ ၵဝ်လူဝ်ႇဝူၼ်ႉတႃႇၼႃႈ ဢၼႃႇၵၢတ်ႈၵဝ်ၵေႃႈ လူဝ်ႇမီးငိုၼ်းမီးတွင်း လူဝ်ႇမီးႁိူၼ်းမီးယေး လူဝ်ႇမီးလူတ်ႉမီးၵႃး လူဝ်ႇလႆႈပေႃႈမႄႈၵဝ် လႆႈယူႇလီၵိၼ်လီပေႃႈ ၼႆႉ ၼမ်ႉၸႂ်တႆးႁဝ်းၼႆႉ ၵမ်ႈၼမ်ၼႆႉ ပဵၼ်ၸိူင်ႉၼႆ။ ပိူင်ႈၵၼ်တင်းၶႄႇၶႃႈ။ ၶႄႇၼႆႉ ၶဝ်ၵူဝ်လုၵ်ႈၶဝ်လၢၼ်ၶဝ်ႁၢႆႉၼႃႇ၊ ၵူဝ်လိၵ်ႈလၢႆးပၢႆးပေႇၶဝ်ႁၢႆႉၼႃႇ ၶႄႇၼႆႉ။ ၶဝ်ၵႂႃႇယူႇတီႈလႂ် ၵႂႃႇယူႇၸွၵ်းလႂ် ၵႂႃႇယူႇၸဵင်ႇလႂ်ၵေႃႈယဝ်ႉ လိၵ်ႈၶႄႇၶဝ်ၼႆႉတႄႉ တိုၼ်းတႅမ်ႈလူင်းသွင်ၽၵ်းတူၶဝ်ၼႆႉၼႃႇ၊ ၽၵ်းတူသွင်ၽၢႆႇၶဝ်ၼႆႉ ၶဝ်တိုၼ်းတႅမ်ႈလူင်း ပႃးလူင်း ယၢဝ်းလူင်း လဵဝ် တၢင်းၼိူဝ်တႅမ်ႈထႅင်ႈၼႃႇ၊ တၢင်းၼိူဝ်တႅမ်ႈထႅင်ႈ။ ၶဝ်ႈၵႂႃႇၼႂ်းႁိူၼ်းၼၼ်ႉ ႁဵတ်းၶဵင်ႇၽီၶဝ်ဝႆႉထႅင်ႈ တႅမ်ႈလိၵ်ႈၶႄႇၶဝ် ပႃးလၢႆးၸႂ်ၶၢႆႉထႅင်ႈ။ လုၵ်ႈၶဝ်တိုၼ်ႇမႃးမိူဝ်ႈလႂ်ၵေႃႈ ႁၼ်တႃႇသေဢႃႈၼႃႇ။ ပေႃးဝႃႈၼႂ်းႁိူၼ်းၶဝ်ၼၼ်ႉတႄႉ တေႃႇႁႂ်ႈမီးလၢႆၸၢဝ်းၶိူဝ်းမႃးလႄႇၶဝ်ၵေႃႈယဝ်ႉ ပေႃးၶဝ်လၢတ်ႈတေႃႇလုၵ်ႈၶဝ်ၼၼ်ႉ ၶဝ်တေဢမ်ႇဢဝ်ၵႂၢမ်းၽႂ်လၢတ်ႈတေႃႇ ၶဝ်တေဢဝ်ၵႂၢမ်းၶႄႇလၢတ်ႈတေႃႇၵၼ်။ ၸင်ႇဝႃႈ ၶႄႇၼႆႉ ယိင်ႈယႂ်ႇမႃး။ ၶႄႇလိုမ်းၸိူဝ်ႉလိုမ်းၸၢတ်ႈ ဢမ်ႇမီးၶႃႈၼႃႇ။ ၶႄႇလိုမ်းၸိူဝ်ႉလိုမ်းၶိူဝ်း ဢမ်ႇမီးၶႃႈ။ ၶႄႇယဵၼ်းပဵၼ်ပိူၼ်ႈၵေႃႈ ဢမ်ႇမီးၶႃႈ။ ပေႃးႁဝ်းၶႃႈမႃးတူၺ်းၼႆ တႆးလႄႈၶႄႇၼႆႉ ပၢႆႈမႃးမိူင်းထႆးၼႆႉ ၽႂ်မႃးတၢင်းၽႂ်လႃႇၼႆ ၶႄႇၼႆႉမႃးတၢင်းတႆးၶႃႈၼႃႇ။ ၶႄႇၼႆႉမႃးတၢင်းတႆးၶႃႈၼႃႇ။ ၶႄႇၼႆႉပၢႆႈမႃးၼႆႉ ၶဝ်မႃးယူႇၸွမ်း မႃးယူႇၸွမ်း ႁႅင်းၼႆႉ မႃးယူႇၸွမ်း ၼဝရၢတ်ႈၼေႃႈ တၢင်းၵုင်းထဵပ်ႈၼႆႉၶႃႈၼေႃႈ၊ မႃးယူႇတၢင်းၶျူၼ်းပူရီး မႃးယူႇတၢင်းသုၽၼ်း ၶဝ်ၵႂႃႇၼႂ်းဝဵင်းၼႆႉ ပဵၼ်ၶႄႇတင်းၼၼ်ႉၼႃႇ။ ၵူၺ်းၵႃႈ ၶဝ်ၸႂ်ႉဝႆႉထႆးမူတ်းဢႃႈ။ ၵူၺ်းၵႃႈ လိၵ်ႈၶႄႇၶဝ်ဢမ်ႇပႅတ်ႈ ၵႂၢမ်းၶႄႇၶဝ်ဢမ်ႇလိုမ်းၼႃႇ။ ၶႄႇၶဝ်ၼႆႉ ၶဝ်ႁဵတ်းလႆႈၸိူင်ႉၼႆ။ တႆးႁဝ်းၶႃႈၼႆႉ ဢၼ်မႃးမိူဝ်ႈလဵဝ်တင်းၶႄႇၼႆႉ ဢမ်ႇၵိုတ်းဢဝ်မေႃၵႂၢမ်းတႆး။ ပိူၼ်ႈတႆးႁဝ်းသမ်ႉ တႆးႁဝ်းတႄႉတႄႉသမ်ႉ ၶႂ်ႈလၢတ်ႈၵႂၢမ်းႁဝ်းၼႃႇ ၸွင်ႇႁဝ်းတေလီဢၢႆပိူၼ်ႈ လီဢၢႆပိူၼ်ႈၶႃႈ လီဢၢႆပိူၼ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ဢၼ်ၼၼ်ႉၸိူင်ႉၼႆ ႁဝ်းၵိူတ်ႇၶိုၼ်ႈၼမ်ၼႃႇယဝ်ႉ ၼႂ်းတႆးႁဝ်းၶႃႈၼေႃႈ။ ယူႇၸမ်ၶႄႇၵေႃႈ ပဵၼ်လၢတ်ႈၵႂၢမ်းၶႄႇၵေႃႈ ယူႇၸမ်ထႆးလၢတ်ႈၵႂၢမ်းထႆး ယူႇၸမ်မၢၼ်ႈလၢတ်ႈၵႂၢမ်းမၢၼ်ႈၼႆ။ ၸင်ႇဝႃႈတႆးႁၢႆဝႃႈၼႆ မၼ်းႁၢႆယွၼ်ႉပိူဝ်ႈႁူဝ်ၼပ်ႉၵူၼ်းတႆးၼႆႉ ၵႂႃႇလႆႈဝႆႉမိူင်းပိူၼ်ႈ ႁူဝ်ၼပ်ႉၵူၼ်းတႆးၼႆႉ ပၢႆႈၵႂႃႇမိူင်းပိူၼ်ႈ ႁူဝ်ၼပ်ႉၵူၼ်းတႆးၼႆႉ ပိူၼ်ႈယိုဝ်းတၢႆ မၼ်းႁၢႆယွၼ်ႉပိူဝ်ႈၼႆၶႃႈ။ မၼ်းႁၢႆယွၼ်ႉပိူဝ်ႈမၼ်းလၢတ်ႈၵႂၢမ်းတႆးၶႃႈ ၼႃႇ။ ပိူၼ်ႈဝႃႈမိူင်းလူင်မိူင်းတႆးၼႆႉ တၢင်းဢွၵ်ႇၶူၼ်းၼႆႉ ၵဵင်းတုင် ၵႂႃႇလႄႇဝဵင်းၵဵင်းတုင် သပ်းၵႂၢမ်းမၢၼ်ႈလၢႆလၢႆ ဢၼ်ပိူၼ်ႈမေႃၵႂၢမ်းမၢၼ်ႈ ၸင်ႇမိူဝ်ႈတေဝႃႈပဵၼ်မိူင်းတႆးဢေႃႈၶႃႈ။ ပိူၼ်ႈၵေႃႈဝႃႈပဵၼ်မိူင်းမၢၼ်ႈၼႆႉ မိူင်းတႆးႁဝ်းၶႃႈ မိူင်းတႆးပွတ်းၸၢၼ်း မိူင်းလူင်ၶွင်မိူင်းတႆးပွတ်းၸၢၼ်းၼႆႉ ဝဵင်းလူင်တူၼ်ႈတီး ၶဝ်ႈၵႂႃႇၼႂ်းတူၼ်ႈတီးၼႆႉ ၶႂ်ႈထွမ်ႇၵႂၢမ်းတႆးၼႆႉ လႆႈၵိူင်းႁူထွမ်ႇ ၶျွင်းတူၺ်းဝႃႈ ၶျွင်းထွမ်ႇဢႃႈ ၵေႃႉလႂ်တေလၢတ်ႈၵႂၢမ်းတႆးၵေႃႈ တူၺ်းၼႃႈၼႆႉပဵၼ်တႆးမႃး တူၺ်းမၼ်းလႆႈသႂ်ႇသိုၵ်းၶူဝ်းတႆးၶိုၼ်ႈမႃးမႃး ၽိူဝ်ႇတူၺ်းမၼ်းလၢတ်ႈၵႂၢမ်းလႆႈ မၼ်းႁိုဝ်ၸႂ်ႈဢႃႈ။ ဢၼ်ၼၼ်ႉၼႃႇ ႁဝ်းတေႁၵ်ႉသႃလႆႈလႃႈ ၵႂၢမ်းတႆးႁဝ်း ၼႃႇ။ ၵေႃႈလႆႈ ႁဝ်းဝႃႈ မိူင်းလူင်မိူင်းတႆးပွတ်းႁွင်ႇ မိူင်းလူင်မိူင်းတႆးႁဝ်းၶႃႈ ပွတ်းႁွင်ႇၼႆႉ မိူင်းလူင်ႁဝ်းၼႆႉ ပဵၼ်လႃႈသဵဝ်ႈ ၶဝ်ၼႆႉ လႃႈသဵဝ်ႈ ငိၼ်းၵႂၢမ်းၶႄႇ ထႅင်ႈဢိတ်းၼိုင်ႈ ယင်းငိၼ်းၵႂၢမ်းၵူဝ်းၵၢင်ႉၼႃႇ ၵႂၢမ်းမၢၼ်ႈၼႃႇ ၵႂၢမ်းတႆးလႆႈႁၢႆလၢႆၵႂႃႇ ၵမ်းလွႆး ၵမ်းလွႆး။ ယွၼ်ႉပိူဝ်ႈၸိူင်ႉၼႆ ၵမ်းၼႆႉ ဢၼ်ဝႃႈႁဝ်းႁၵ်ႉၸိူဝ်ႉၶိူဝ်းၼႃႇ ၼႆႉ ဢၼ်ႁဝ်းဢမ်ႇလႆႈသဵင်ႈငိုၼ်း သဵင်ႈမူးသဵင်ႈပေႉ ဢၼ်ၼႆႉ ၵိူတ်ႇပႃးမႃး ၶဝ်ႈမႃးၼႂ်းသၢႆၼိူဝ်ႉလိူတ်ႈ ဢူၵ်းႁူဝ်ၸႂ်ႁဝ်းၼႆႉ ပဵၼ်ၵႂၢမ်းလၢတ်ႈႁဝ်းၶႃႈ ၼႃႇ။ ဢွၼ်ၼႃႈသုတ်းၼႆႉ ႁဝ်းၵိူတ်ႇမႃးၼႆႉ ပေႃးလုၵ်ႈႁဝ်းၵိူတ်ႇမႃးပုပ်ႉၼႆႉ မၼ်းတေမေႃႁွင်ႉပေႃႈႁွင်ႉမႄႈတၢင်းၼႆၶႃႈၼႆႉ။ ဢွၼ်ၼႃႈသုတ်းၼႆႉ ႁွင်ႉပေႃႈႁွင်ႉမႄႈတၢင်းဢႃႈ ၼႃႇ။ မၼ်းမေႃႁႆႈၵေႃႈ မၼ်းႁွင်ႉမေႃႁႆႈၸွမ်းမႄႈတၢင်းဢႃႈ။ ၵူၺ်းၵႃႈ ပေႃးပေႃႈမႄႈမၼ်း ဢဝ်ၵႂၢမ်းမၢၼ်ႈလၢတ်ႈတေႃႇမၼ်း ပေႃးၼႆၸိုင် လုၵ်ႈမၼ်းၼၼ်ႉ ၸွင်ႇမၼ်းတေမေႃၵႂၢမ်းတႆးလႆႈၶႃႈ။ ဢမ်ႇမေႃ။ ထၢမ်ဝႃႈ ၸွင်ႇမၼ်းတေႁူႉဢႃႈ ႁူႉၶႃႈ ယွၼ်ႉပိူဝ်ႈသင် မၼ်းၺႃးတႆးၵေႃႉတႆးသေႇ မၼ်းလၢတ်ႈၼႆႉ ၵူၼ်းၼႆႉ မၼ်းလၢတ်ႈၼႆႉ မၼ်းႁူႉ ၵူၺ်းၵႃႈ မၼ်းမေႃလၢတ်ႈတွပ်ႇၶိုၼ်းၼေႃႈ ၼႃႇ။ ပေႃးမၼ်းမေႃလၢတ်ႈတွပ်ႇဝႃႈ ၼိုင်ႈ ၶႅၼ်းႁတ်းလၢတ်ႈ ယွၼ်ႉဝႃႈ မၼ်းၵူဝ်ၵႂၢမ်းတႆး မၼ်းပီႈဢၢႆမီးၽိတ်းတူဝ်ၼဝ်ႈ တေပႃးမႃးၼႆႉ မၼ်းတေဢၢႆပိူၼ်ႈထႅင်ႈ မၼ်းတေဢမ်ႇႁတ်းလၢတ်ႈဢေႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းလႆႈဝႃႈ ၵူၼ်းမီးပိင်ႇၺႃႇ ၵူၼ်းမီးၸၼ်ႉလိၵ်ႈ ၵူၼ်းမီးငိုၼ်းၶမ်းၶဝ်ၼႆႉ လူဝ်ႇပဵၼ်ၵူၼ်းၵေႃႉႁၵ်ႉသႃ ၵႅတ်ႇၶႄဝၢၼ်ႈမိူင်းၸိူဝ်ႉၶိူဝ်းႁဝ်း ၵႂၢမ်းလၢတ်ႈၽႃႇသႃႇ လိၵ်ႈလၢႆးပၢႆးပေႇႁဝ်းၶႃႈ ၼႃႇ။ ၵူၼ်းဝၢၼ်ႈၼွၵ်ႈၼႃးပၢင်ၶဝ် တီႈၶဝ်လုၵ်ႈလၢၼ်ၶဝ် မိူၼ်ၸိူင်ႉပူႇႁဝ်း ႁဝ်းၼေႃႈ ယုၵ်ႉလႄႈ ပူႇႁဝ်း မွၼ်ႇႁဝ်း ယႃႈႁဝ်း ၼၢႆးႁဝ်း ၼေႃႈ ၵႂၢမ်းတႆးတၢင်းၼိုင်ႈလႄႈတၢင်းၼိုင်ႈ မိူၼ်ၵၼ်ၶႃႈၼေႃႈ။ တၢင်းပီႈၼွင်ႉမိူင်းထုင်ႉမႃးၶဝ် ႁွင်ႉယႃႈၼၼ်ႉၶႃႈၼႃႇ ႁဝ်းတႄႉ ပိူၼ်ႈယႃႈလႄႈ ယႃႈလမ်ယႃႈမႃးၶႃႈၼေႃႈ။ ယႃႈၼၼ်ႉ ပွင်ႇဝႃႈၼၢႆးၼႃႇ တႄႉတႄႉၼေႃႈ။ ၶိင်းဝႃႈ ဢွၵ်ႇဝႃႈ ၼႆၼၼ်ႉၼႃႇ။ ၵႂၢမ်းတႆးၶဝ် မၼ်းမိူၼ်ၵၼ်ၼေႃႈ။ ၽၢႆႇၼိုင်ႈလႄႈၽၢႆႇၼိုင်ႈ တၢင်းၼိုင်ႈလႄႈတၢင်းၼိုင်ႈ ၵေႃႈမိူၼ်ၵၼ်။ ၵမ်းၼႆႉ ဢၼ်ၶဝ်ၸိူဝ်းၼၼ်ႉလႄႈ လုၵ်ႈလၢၼ်ႁဝ်းၵႂႃႇမိူင်းထႆးဝႃႈ ၸွမ်းၵႂႃႇႁဵတ်းၵေႃႉ လုၵ်ႈလၢၼ်ႁဝ်းၵႂႃႇမိူင်းထႆးၵေႃႈ ယွၼ်ႉမိူၼ် ၶဝ်ထဝ်ႈမိူင်းႁဝ်းမႃးၼႃႇ ၵႂၢမ်းမၢၼ်ႈၶဝ်ဢမ်ႇမေႃ ၼႃႇ ၵႂၢမ်းၶႄႇၶဝ်ဢမ်ႇႁူႉ ၵႂၢမ်းထႆးၶဝ်ဢမ်ႇပွင်ႇၸႂ်။ ၵူၺ်းၵႃႈ ဢၼ်ၶဝ်လႅၼ်ႇလီၼႃႇၼၼ်ႉလႄႈ ၵူႈၶေႃႈၵူႈၵမ်းၼႆႉ ဢွၵ်ႇသဵင်တႆးၶႃႈ။ ၶဝ်ၸိူဝ်းၼႆႉ တေဢၼ်ၸွမ်းလၢတ်ႈတေႃႇလၢၼ်ႁဝ်းၵူႈဝၼ်းၼႆႉ တေပဵၼ်ၶဝ်ၸိူဝ်းၼႆႉ လၢတ်ႈၵႂၢမ်းတႆးတေႃႇလၢၼ်ႁဝ်းၵူႈဝၼ်း ၼႃႇ။ ၵႂႃႇႁပ်ႉၵႂႃႇသူင်ႇၵေႃႈ မၼ်းလၢတ်ႈၵႂၢမ်းတႆးၵူႈဝၼ်း လုၵ်ႈလၢၼ်မၼ်းၵေႃႈ လႆႈမေႃၵႂၢမ်းတႆးတေႃႇမၼ်း လုၵ်ႈလၢၼ်မၼ်း တေဢဝ်ၵႂၢမ်းထႆးမိူဝ်းလၢတ်ႈတေႃႇမၼ်း ပွင်ႇၵၼ်ၶႃႈ ၸႂ်ႈႁႃႉ။ ၵူၼ်းထဝ်ႈမၼ်းထဝ်ႈၼႃႇ ၼႃႇ ဢွၵ်းဢေႃမၼ်းၵေႃႈ ဢမ်ႇတၼ်းပိူၼ်ႈဢဝ်ဢႃႈ ၼႃႇ ၵႂၢမ်းၸမ်မႃး တၢင်းဢၼ်တႃႇတေတွင်းလႆႈၵေႃႈ ဢမ်ႇတွင်းလႆႈ။ ၵိုတ်းၵူၼ်းထဝ်ႈႁဝ်း တေႁၵ်ႉသႃလိၵ်ႈလၢႆးၵႂၢမ်းလၢတ်ႈ တေႁၵ်ႉသႃပၼ်ၵႂၢမ်းလၢတ်ႈႁဝ်းၼႆႉ ၼႃႇ။ ၸၢမ်းသူင်ႇဢဝ်တူၺ်းၵၼ်လႄႈ ဢဝ်ပေႃႈမႄႈတင်းမိူင်းတႆးၼႃႇ ပေႃးဝႃႈမၼ်းတိုၵ်ႉၼုမ်ႇတႄႉ ၸၢင်ႈယဵၼ်းၼႃႇ ၵႂၢမ်းလၢတ်ႈမၼ်းၼေႃႈ လၢတ်ႈၵႂၢမ်းတႆးၵေႃႈ ဢမ်ႇပေႃးၶႂ်ႈၽဵၼ်ႈၼေႃႈ။ ၵူၺ်းၵႃႈ ပိူၼ်ႈထဝ်ႈ ဢႃႇယု 50 ၶိုၼ်ႈၼိူဝ် 60 ၵႂႃႇလႄႈ ဢၼ်ၼၼ်ႉလႄႈ တႃႇတေယဵၼ်းမီး တႃႇတေယဵၼ်းမီး ၽႂ်ၵႃႈၶႂ်ႈသင်မႃးလၢတ်ႈတေႃႇမၼ်း တိုၼ်း ပေႃးမၼ်းပွင်ႇၸႂ် တိုၼ်းၶွၼ်ႁူဝ်လိုၵ်ႉလိုၵ်ႉဢႃႉ ၼႃႇ။ ၵူၺ်းၵႃႈ တႃႇၵူၼ်းၼႂ်းႁိူၼ်းမၼ်းၼၼ်ႉလႄႈ မၼ်းတိုၼ်းတေလၢတ်ႈၵႂၢမ်းတႆး တေႃႇၵူၼ်းၼႂ်းႁိူၼ်းမၼ်းၵူႈၵေႃႉ တူၺ်းၶႃႈလူး။ ၶိုၼ်းၵူၼ်းထဝ်ႈၵူၼ်းၵႄႇႁဝ်းဝႆႉၼၼ်ႉၼႃႇ ႁၵ်ႉသႃၵႂၢမ်းတႆးႁဝ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉၼႃႇ ႁဝ်းလူဝ်ႇတူၺ်းဢဝ် တႆးႁဝ်းၶႃႈ ၵူၼ်းၼုမ်ႇႁဝ်းၼႆႉ လိုမ်းတူဝ် ပိူၼ်ႈႁွင်ႉဝႃႈ လူင်တူဝ်လိုမ်းၶိင်းၼႃႇ လိုမ်းတူဝ်လိုမ်းၶိင်းဢဝ် ၵႂၢမ်းတႆးႁဝ်းၼေႃႈ လိုမ်းႁၢင်ႈလိုမ်းတူဝ်ၼႃႇၼေႃႈ ၵႂၢမ်းတႆးၼေႃႈ လိုမ်းႁၢင်ႈလိုမ်းတူဝ်တႄႉတႄႉ တႆးႁဝ်းၶႃႈ ၸိူဝ်းမီးပိင်ႇၺႃႇတင်းလၢႆၸိူဝ်းၼႆႉ တႆးႁဝ်းၼႆႉ မႃးယဝ်ႉၸၼ်ႉၸွမ်ၼႂ်းမိူင်းထႆးၼႆႉ 1 ပီၼႆႉ တႅမ်ႇၵႂႃႇ 100 200 ၵေႃႉၶႃႈ ၼႃႇ။ ပေႃးၼပ်ႉတင်းၵူၼ်းႁိူၼ်းၼႆႉ ၼပ်ႉတင်းမုၼ်ၸဝ်ႈၼႆႉ ၼပ်ႉၵူၼ်းဢၼ်လုၵ်ႉမိူင်းႁဝ်းၶဝ်ႈမႃးႁဵၼ်းၼႆႉ ၼပ်ႉၵူၼ်းဢၼ်ယူႇမိူင်းၼႆႉႁဵၼ်းယဝ်ႉၵႂႃႇၼႆႉ ဢမ်ႇတႅမ်ႇၵႂႃႇ 400-500 ၵေႃႉ ၵူၼ်းတႆးႁဝ်း ဢၼ်ယဝ်ႉၸၼ်ႉၸွမ်ၵၼ်ၼႃႇ။ ၵူၺ်းၵႃႈ ၼိုင်ႈမၼ်းယဝ်ႉၸၼ်ႉၸွမ်ၵၼ်ၼမ်ၼမ်ၼႆႉ မၼ်းဢဝ်ၶိူဝ်းမၼ်းႁၢႆၵႂႃႇၼမ်ၼမ်ဢႃႈ။ ဝၼ်းမိူဝ်းၼႃႈ ပေႃႈမၼ်းမႄႈမၼ်းတၢႆၵႂႃႇပႅတ်ႈမၼ်းၼႆႉ မၼ်းလႆႈပဵၼ်ထႆးပႅတ်ႈတင်းပိုၵ်းဢႃႈ ၼႃႇ။ ပေႃးဝႃႈမၼ်း ပူႇမွၼ်ႇ ၼၢႆးယႃႈသူပဵၼ်တႆးၼႆႉ မၼ်းဢမ်ႇၶႂ်ႈယွမ်းႁပ်ႉလႆႈၵၼ်ၼႃႇ။ မၢင်ၵေႃႉၼႆႉၶႃႈ ၵူဝ်ပိူၼ်ႈႁူႉမၼ်းၼႃႇ။ မၢင်ၵေႃႉလၢတ်ႈဝႃႈ ပိူဝ်ႈႁူႉဝႃႈ ပေႃႈမၼ်းပဵၼ်တႆး မၼ်းၵေႃႈ မႄႈပဵၼ်ထႆး လုၵ်ႈမၼ်းၼၼ်ႉ ယႃႇပေပၼ်လၢတ်ႈၵႂၢမ်းတႆး ၵူဝ်မၼ်းမီးပူမ်တွႆႇၼႆဝႃႈ။ ၵႃႈငိၼ်းၼႃႇ ၵႂၢမ်းၶဝ်ၼႆႉ ၵူဝ်လုၵ်ႈႁဝ်းၼႆႉ လီဢၢႆပိူၼ်ႈ တႆးၵေႃႉတႆးသေမၼ်းဢေႃႈ ပိူဝ်ႈႁူႉဝႃႈ ပေႃႈပဵၼ်တႆး ပိူဝ်ႈႁူႉဝႃႈ မႄႈပဵၼ်တႆး ၵူဝ်လုၵ်ႈမၼ်းလီဢၢႆပိူၼ်ႈဢေႃႈၼႆ ဢၼ်ၸိူဝ်းၼႆႉမီးၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ဢၼ်ၼႆႉ တႆးႁဝ်းၶႃႈၼႆႉၼႆ ဢၼ်ဝႃႈၶိူဝ်းႁၢႆၵႂႃႇ ၶိူဝ်းႁၢႆၵႂႃႇ ၵမ်းၼႆႉ ဢေႇၵမ်းၼႆႉမႃးၼႆႉ ပိူၼ်ႈတေႃႇသူႈၶႂ်ႈတင်ႈဝၢၼ်ႈတင်ႈမိူင်းတႆး တေႃႇသူႈၶႂ်ႈပဵၼ်ၸၢဝ်းၶိူဝ်းဢွၼ်ႇၼႂ်းမိူင်းပိူၼ်ႈဢႃႈ။ ဢၼ်ၼႆႉ တၢင်းဝူၼ်ႉတူၼ်ႈမီးပိင်ႇၺႃႇတႆးႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်ႇဝႃႈ ဢၼ်ပီႈၼွင်ႉၶဝ် မိူဝ်ႈၵႆႈလၢတ်ႈဝႃႈ ႁဝ်းလႆႈ ၸိုင်ဝႃႈ ၵႃႈယဝ်ႉ တေႃႇႁႂ်ႈမၢၼ်ႈမီးၵႃႈၼိုင်ႈ ၵေႃႈႁႂ်ႈယွမ်းပဵၼ်မၢၼ်ႈၼႆ ၸႂ်ႈဢႃႈ ၼႂ်းၼိူဝ်ႉလိူတ်ႈႁဝ်း မိူဝ်ႈလဵဝ်တႄႉ ႁဝ်းပဵၼ်ပၢၼ် သင်ဝႃႈႁဝ်းပဵၼ်ပၢၼ်ပေႃႈၼႆၵေႃႈ ၼၼ်ႉၵေႃႈ ႁဝ်းပဵၼ်ပၢၼ်လုင်းၼႆၼေႃႈ ဝႃႈၼေႃႈ။ ႁဝ်းပႆႇယွမ်းႁပ်ႉ ယွၼ်ႉပိူဝ်ႈသင် ၵေႃႈႁဝ်းယူႇၼႂ်းၽဝတီႈမၢၼ်ႈ ပႆႇၶိုၼ်ႈယႂ်ႇသေဢိတ်းၶႃႈၼႃႇ။ ဢၼ်မၢၼ်ႈပဵၼ်သထေးၵေႃႈ မီးၼမ်ႁႂ်ႈၵေႃႈလႆႈ ၵေႃႈဝႃႈ တေႃႇႁႂ်ႈၶဝ်မီးၵေႃႈယဝ်ႉ ဢၼ်ၼႆႉ ၶဝ်ပႆႇလူပ်ႉလၢင်ႉၵေႃႈပႆႇလႆႈ ၶဝ်ပႆႇလႆႈၽႅတ်ႈဢွၵ်ႇၵေႃႈပႆႇလႆႈဝႃႈ ၶဝ်ၶီႇၼိၵ်ႉတဵၵ်းတဵင် ၸၢဝ်းၶိူဝ်းတင်းၼမ်။ ၶဝ်ဢဝ်ဢႃႇၼႃႇသေ တဵၵ်းတဵင်ၶဝ်မႃးတင်းၼမ်။ ယွၼ်ႉပိူဝ်ႈၸိူင်ႉၼႆ ႁဝ်းဢမ်ႇၸႂ်ႈလွင်ႈႁဝ်းၶဝ်လႆႈ။ တူၺ်းၶႃႈလႄႈ သင်ၸိူဝ်ႉဝႃႈ မၢၼ်ႈၼႆႉ ဢမ်ႇၵိၼ်